မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶွင်တၢင်းႁူႉၵူႈပုင်ႇပိူင်ႁဝ်းၶႃႈ တေမႃးတၢင်ႇလၢတ်ႈၼႄလွင်ႈ ၽူႈတိၼ်မူၺ်းၼပ်ႉပၢၼ်း WWE ဢၼ်မီးငိုၼ်းၶဝ်ႈလီလိူဝ်သေပိူၼ်ႈ 10 ၵေႃႉၶႃႈဢေႃႈ။ မၢႆထီႉ 10 တေမီးၸိုဝ်ႈဝႃႈ ရူဝ်ႇမၼ်ႇ ရဵၼ်ႇ ၼႆၶႃႈဢေႃႈ။ မၼ်းၸၢႆးပဵၼ်ၽူႈၸိုဝ်ႈသဵင်လိုဝ်းလင် ၼပ်ႉပၢၼ်း တိၼ်မူၺ်း WWE ၵေႃႉၼိုင်ႈလႄႈ ပဵၼ်ပႃးၸၢႆးၸိူင်းၶႃႈ။ မၼ်းယၢမ်ႈပေႉသၢႆဢႅဝ်ၶႅပ်းၶမ်းမႃး 3 ပီထပ်းၵၼ်ဢေႃႈ။ ဢၼ်ႁဵတ်းႁႂ်ႈမၼ်းၸိုဝ်ႈသဵင်လိုဝ်းလင်မႃးတႄႉၵေႃႈ မိူဝ်ႈပူၼ်ႉမႃး 2014 ၼၼ်ႉ မၼ်းၸၢႆးယၢမ်ႈဢဝ်ပေႉ ၽူႈဢၼ်မီးၸိုဝ်ႈသဵင်လိုဝ်းလင်သေမၼ်း ဢၼ်မီးၸိုဝ်ႈဝႃႈ ရူဝ်ႇယႄႇ ရမ်ႇပႄႇ ၼၼ်ႉၶႃႈဢေႃႈ။ 1 ပီၼႆႉ ၵႃႈတွႆႇမူၺ်းမၼ်း တေႃႈလဵဝ်ၼႆႉ တေလႆႈသၢင်ႈငိုၼ်းမွၵ်ႈ 5 လၢၼ်ႉၶႃႈ။ တေႃႈလဵဝ်ၼႆႉ ငိုၼ်းဢၼ်မၼ်းမီးဝႆႉတႄႉၵေႃႈ တေမီးလမ်းၶၢတ်ႈဝႆႉ မွၵ်ႈ 15 လၢၼ်ႉတေႃႇလႃႇၼႆၶႃႈဢေႃႈ။ မၢႆထီႉၵဝ်ႈ မီးၸိုဝ်ႈဝႃႈ ပိၵ်ႉသျူဝ်း။ မၼ်းပဵၼ်ၵူၼ်းဢၼ်မီးၸိုဝ်ႈသဵင်လင် ၸဵမ်မိူဝ်ႈပီ 1999 တေႃႇထိုင် 2021။ ၵူၼ်းတင်းၼမ် ဢွၼ်ၵၼ်သူၼ်ၸႂ်လွင်ႈမၼ်းဝႆႉ တင်းၼမ်ယူႇယဝ်ႉ။ မၼ်းယၢမ်ႈလႆႈသူးသၢႆဢႅဝ်ၵၢပ်ႇၶမ်းသွင်ပွၵ်ႈ လႄႈ ယၢမ်ႈလႆႈႁႅပ်ႉပီႇဝဵတ်ႉၼိုင်ႈပွၵ်ႈၶႃႈ။ မၼ်းပဵၼ်ၽူႈႁဵတ်းၵၢၼ်ပၢႆးမၢၵ်ႈမီး ဢိၵ်ႇပႃးထၢႆႇငဝ်းတူင်ႉပႃးၶႃႈ။ တေႃႈလဵဝ် လွင်ႈမၢၵ်ႈမီးမၼ်းတႄႉ တေမီးမွၵ်ႈ 16 လၢၼ်ႉ လမ်းၶၢတ်ႈဝႆႉ မီးၸိူင်ႉၼင်ႇၼႆ။ မၢႆပႅတ်ႇ တေမီးၸိုဝ်ႈဝႃႈ တထေႇၵႃႇ။ တီႈၼႂ်းပိုၼ်းၽူႈတွႆႇမူၺ်းတင်းသဵင်ႈၼႆႉ မၼ်းပဵၼ်ၽူႈၸိုဝ်ႈသဵင်လိုဝ်းလင်မႃး ၼႂ်းၶၢဝ်းတၢင်း 30 ပီပၢႆပၢႆ။ မၼ်းပဵၼ်ၽူႈလူင်ႉလႅၼ်ႇၵေႃႉၼိုင်ႈတႄႉတႄႉ။ တေႃႈလဵဝ် မၼ်းပေႃးၵၢၼ်တွႆႇမူၺ်းယဝ်ႉသေ ၶိုၼ်းသိုပ်ႇႁဵတ်းၶူးပွင်သွၼ်ဝႆႉယူႇဢေႃႈ။ ငိုၼ်းၶဝ်ႈမၼ်း တေမီးမွၵ်ႈ 20 လၢၼ်ႉတေႃႇလႃႇၼႆ လမ်းၶၢတ်ႈဝႆႉတႄႉ တေမီးၸိူင်ႉၼင်ႇၼႆၶႃႈ။ မၢႆၸဵတ်း တေမီးၸိုဝ်ႈဝႃႈ ႁုၵ်ႉ ႁေႃးၵႅၼ်ႇ ၼႆၶႃႈ။ မၼ်းမီးၸိုဝ်ႈသဵင်လိုဝ်းလင် ၼႂ်းၶၢဝ်းတၢင်းတိၼ်မူၺ်းမႃး ၵူႈၶၢဝ်းယၢမ်းသေ ပဵၼ်ၽူႈထၢႆႇငဝ်းတူင်ႉ လႄႈ ႁဵတ်းၽူႈၶဝ်ႈၸိူင်းပႃးၶႃႈဢေႃႈ။ ၸဵမ်မိူဝ်ႈပီ 1980 ပုၼ်ႉ မၼ်းပဵၼ်ၵူၼ်းမီးၵႃႈၶၼ်သုင်လိူဝ်ပိူၼ်ႈ ၼႂ်းၽူႈတွႆႇမူၺ်း။ မၼ်းယၢမ်ႈလႆႈသူး တင်းမူတ်းႁႃႈပွၵ်ႈ။ ၼႂ်းပီ 2023 ၼႆႉ လမ်းၶၢတ်ႈဝႆႉငိုၼ်းမၼ်း တေမီးယူႇမွၵ်ႈ 25 လၢၼ်ႉတေႃႇလႃႇၶႃႈ။ ပဵၼ်ၽူႈၸိုဝ်ႈသဵင်လိုဝ်းလင် မၢႆၸဵတ်းၶႃႈ။ မၢႆႁူၵ်း တေမီးၸိုဝ်ႈဝႃႈ ပရွၵ်ႉ လီႇသၼႃႇ။ မၼ်းတႄႇၸႃႉၶဝ်ႈတွႆႇမူၺ်း ၼပ်ႉပၢၼ်း ၼႂ်းပီ 2000 လႄႈ ၶဝ်ႈတွႆႇၼႂ်းၸၼ်ႉသုင်လိူဝ်သေၼၼ်ႉ ဢၼ်ႁွင်ႉဝႃႈ UFC ပီ 2006 ၶႃႈ။ မိူဝ်ႈ 2012 ၼၼ်ႉ မၼ်းယၢမ်ႈတွႆႇပေႉ ၽူႈမီးၸိုဝ်ႈသဵင်လိုဝ်းလင်သေမၼ်း ထႅင်ႈၵႂႃႇလႄႈ ၸိုဝ်ႈသဵင်လိုဝ်းလင်မႃးဢေႃႈ။ မၼ်းယၢမ်ႈလႆႈသၢႆဢႅဝ်ၶႅပ်းၶမ်း UFC လႄႈ WWE တင်းသွင်မဵဝ်းၶႃႈ။ ၼႂ်းပီ 2023 ၼႆႉ လမ်းၶၢတ်ႈဝႆႉငိုၼ်းမၼ်း တေမီးမွၵ်ႈ 28 လၢၼ်ႉတေႃႇလႃႇၼႆဢေႃႈ။ မၢႆထီႉႁႃႈ တေမီးၸိုဝ်ႈဝႃႈ ဢေႃႉသတိၼ်ႇ။ မၼ်းပဵၼ်ၽူႈၸိုဝ်ႈသဵင်လိုဝ်းလင်မႃး ၸဵမ်မိူဝ်ႈပီ 1995 လႄႈ ၶဝ်ႈတိၼ်မူၺ်း လႆႈသူးလႆႈသႅၼ်း တင်းမူတ်းထိုင် 19 ဢၼ်။ တေႃႈလဵဝ်တႄႉ မၼ်းလိုဝ်ႈၵၢၼ်တိၼ်မူၺ်းၼပ်ႉပၢၼ်းသေယဝ်ႉ ၶိုၼ်းသိုပ်ႇႁဵတ်းသၢင်ႈပၼ်ၶူးပွင်သွၼ်ယူႇၶႃႈဢေႃႈ။ ၼႂ်းပီ 2023 ၼႆႉ လမ်းၶၢတ်ႈဝႆႉငိုၼ်းမၼ်း တေမီးထိုင် 30 လၢၼ်ႉတေႃႇလႃႇၼႆၶႃႈယဝ်ႉ။ မၢႆထီႉသီႇ တေမီးၸိုဝ်ႈဝႃႈ ရူဝ်ႇၵႄႇ ပေႃး ၼႆၶႃႈ။ မၼ်းပဵၼ်ၽူႈတွႆႇမူၺ်း လႄႈ ၸၢႆးၸိူင်း ဢိၵ်ႇပႃး ႁဵတ်းၵၢၼ်ယူႇၸူႇပႃႇ ၸိူဝ်းၼႆႉၶႃႈ။ ဢၼ်မၼ်းလႆႈငိုၼ်းမႃး တင်းၼမ်တင်းလၢႆၼႆႉတႄႉၵေႃႈ တေလႆႈမႃးတီႈၼႃႈၵၢၼ်ယူႇထုပ်ႉ လႄႈ ၵႃႈတွႆႇမူၺ်းမၼ်း 1 ပီၼႆႉ တေလႆႈယူႇမွၵ်ႈ 5 လၢၼ်ႉတေႃႇလႃႇၼႆဢေႃႈ။ ၼႂ်းၶၢဝ်းတၢင်းပီ 2023 ၼႆႉ လမ်းၶၢတ်ႈဝႆႉဝႃႈ ငိုၼ်းမၼ်းတေမီးယူႇမွၵ်ႈ 45 လၢၼ်ႉတေႃႇလႃႇၼႆၶႃႈယဝ်ႉ။ မၢႆထီႉသၢမ် မီးၸိုဝ်ႈဝႃႈ ၸွၼ်ႇ သီႇၼႃႇ။ မၼ်းပဵၼ်ၽူႈၸိုဝ်ႈသဵင်လိုဝ်းလင်လႄႈ ယၢမ်ႈလႆႈသူးတိၼ်မူၺ်းၼပၢၼ်း တီႈၼႂ်းမိူင်းဢမေႇရိၵၢၼ်ႇ ႁႃႈပွၵ်ႈ၊ ယၢမ်ႈလႆႈၼႂ်းလုမ်ႈၾႃႉၼႆႉ 17 ပွၵ်ႈၶႃႈယဝ်ႉ။ ဢၼ်ႁဵတ်းႁႂ်ႈမၼ်းၸိုဝ်ႈသဵင်လိုဝ်းလင်တႄႉၵေႃႈ မၼ်းပဵၼ်ၽူႈၶဝ်ႈၸုမ်း Royal Rumble လႄႈ ႁဵတ်းၼႃႈၵၢၼ်ပၢၼ်ၸိူဝ်းၼႆႉပႃးၶႃႈဢေႃႈ။ တေႃႈလဵဝ် ၼႃႈၵၢၼ်တိၼ်မူၺ်းသေဢမ်ႇၵႃး ႁဵတ်းသၢင်ႈပႃး ၼႃႈၵၢၼ်ၸၢႆးၸိူင်းၸိူဝ်းၼႆႉလႄႈ တီႈၼႂ်းပီ 2023 ၼႆႉ မၼ်းပဵၼ်မႃး ၽူႈဢၼ်မီးငိုၼ်းၶဝ်ႈလီလိူဝ်သေပိူၼ်ႈ ၼႂ်းၽူႈတိၼ်မူၺ်းၼပၢၼ်း မၢႆထီႉသၢမ်ဢေႃႈ။ လၢမ်းၶၢတ်ႈဝႆႉ ငိုၼ်းၶဝ်ႈမၼ်းတႄႉ တေမီးယူႇမွၵ်ႈ 60 လၢၼ်ႉတေႃႇလႃႇ ပၢႆပၢႆၼႆယဝ်ႉၶႃႈ။ မၢႆသွင်ၼႆႉ မီးၸိုဝ်ႈဝႃႈ Triple H။ မၼ်းပဵၼ်ၽူႈၶဝ်ႈပႃးၼႂ်းၶူင်းၵၢၼ်ၼပၢၼ်းလႄႈ ပဵၼ်ၽူႈတွႆႇမူၺ်းၼပၢၼ်း ၸိုဝ်ႈသဵင်လိုဝ်းလင်ၵေႃႉၼိုင်ႈ။ ၸူဝ်ႈၶၢဝ်းမၼ်းတွႆႇမူၺ်းၼပၢၼ်းမႃးၼႆႉ ယၢမ်ႈလႆႈသၢႆဢႅဝ်ၵၢပ်ႇၶမ်း တင်းၼမ်တင်းလၢႆ လႄႈ ယၢမ်ႈလႆႈသူး တင်းမူတ်း တေမီးမွၵ်ႈ 19 ပွၵ်ႈ။ ဢိင်ဢဝ် ငိုၼ်းၶဝ်ႈတင်းမူတ်းသေ ၼႂ်းပီ 2023 ၼႆႉ လၢမ်းၶၢတ်ႈဝႆႉဝႃႈ ငိုၼ်းမၼ်းတေမီးယူႇမွၵ်ႈ 150 လၢၼ်ႉတေႃႇလႃႇၼႆဢေႃႈ။ မၢႆထီႉၼိုင်ႈ တေမီးၸိုဝ်ႈဝႃႈ တလွၵ်ႉ။ တလွၵ်ႉၼႆႉ မၼ်းပဵၼ်ၽူႈၶဝ်ႈၸုမ်းတိၼ်မူၺ်းၼပၢၼ်း WWE လႄႈ ပဵၼ်ၽူႈတိၼ်မူၺ်းၸိုဝ်ႈသဵင်လိုဝ်းလင်ၵေႃႉၼိုင်ႈၶႃႈ။ လိူဝ်သေၼၼ်ႉဢမ်ႇၵႃး မၼ်းယင်းပဵၼ်ပႃး ၸၢႆးၸိူင်းၸိုဝ်ႈသဵင်လိုဝ်းလင် လႄႈ ယၢမ်ႈၶဝ်ႈပႃးၼႂ်းၸိုင်ႈႁေႃးလီႇဝုတ်ႉ တင်းၼမ်တင်းလၢႆၶႃႈဢေႃႈ။ ဢိင်ဢဝ် ၼႂ်းပီ 2023 ၼႆႉ မၼ်းပဵၼ်ၽူႈဢၼ်ငိုၼ်းၶဝ်ႈလီလိူဝ်သေပိူၼ်ႈ ၼႂ်းၽူႈတိၼ်မူၺ်းၼပၢၼ်းတင်းသဵင်ႈၶႃႈ။ ငိုၼ်းဢၼ်မၼ်းလႆႈမႃးတႄႉၵေႃႈ လၢမ်းၶၢတ်ႈဝႆႉ တေမီးယူႇ 400 လၢၼ်ႉတေႃႇလႃႇၼႆဢေႃႈ။ လွင်ႈၽူႈတိၼ်မူၺ်းၼပၢၼ်း WWE ဢၼ်မီးငိုၼ်းၶဝ်ႈလီလိူဝ်သေပိူၼ်ႈ 10 ၵေႃႉတႄႉၵေႃႈ တေသုတ်းၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈ ဝီႇတီႇဢူဝ်ႇႁူဝ်ၼႆႉ ပဵၼ်တၢင်းႁူႉတွၼ်ႈတႃႇပီႈၼွင်ႉၶဝ် ပွတ်းဢွၼ်ႇတွၼ်ႈၼိုင်ႈ ပေႃးၼႆၸိုင် ယႃႇပေလိုမ်း လၢႆႉၶ် လႄႈ သပ်ႉသၶရၢႆႉၶ် ပၼ်ၶႃႈ။ မႂ်ႇသုင်ၶႃႈ။